ၵျၢမ်းသုၵ်ႉတၢမ်ႇ ၵၼၢၼ်းလူင် 6။ ႁူဝ်ၶေႃႈ တၢင်းဢၼ်ပၼ်သတိလွင်ႈႁၢႆႉမိူၵ်ႈ ၵၼၢၼ်းဢွၼ်ႇ 1 တေႃႇထိုင် 19။ လုၵ်ႈၸၢႆးၵဝ်ဢိူၺ်း၊ ပေႃးမႂ်းလႆႈၶၢမ်ႇဢဝ်တုင်းဢဝ်ပုၼ်ႈ ၵေႃႉသႄႈမႂ်းမႅၼ်ႈ၊ ပေႃးမႂ်းလႆႈတူပ်းမိုဝ်းၵၼ် ပုၼ်ႈပိူၼ်ႈတၢင်ႇၵေႃႉမႅၼ်ႈၸိုင်၊ မႂ်းထုၵ်ႇၶႅၼ်းမႅၼ်ႈ ၵွပ်ႈပိူဝ်ႈဢၼ်ဢွၵ်ႇသူပ်းမႂ်းၼၼ်ႉယဝ်ႉ။ မႂ်းႁွတ်ႈထိုင်ဢမု ၵွပ်ႈပိူဝ်ႈၵႂၢမ်းဢၼ်မႂ်းလၢတ်ႈၼၼ်ႉယဝ်ႉ။ လုၵ်ႈၸၢႆးၵဝ်ဢိူၺ်း၊ ၵွပ်ႈပိူဝ်ႈဢၼ်မႂ်းတူၵ်းႁွတ်ႈ ၵႃႈၼႂ်းမိုဝ်းၵေႃႉသႄႈမၼ်းၼၼ်ႉယဝ်ႉလႄႈ တၵ်းလႆႈႁဵတ်းၸိူင်ႉၼင်ႇႁိုဝ် ႁႂ်ႈလႆႈၵႄႇသႄႇၼုၵ်ႈဢဝ်တူဝ်မႂ်း ဝႃႈၼင်ႇၼႆၸမ်ႉ။ ၵႂႃႇလႄႈ ၶျႃးတႅမ်ႇတူဝ်ၸဝ်ႈၵဝ်ႇသေလႄႈ တွင်းပၢၼ်ႇၸူဝ်ႈဢၼ်ၵေႃႉသႄႈမႂ်းၼၼ်ႉတႃႉ။ ယႃႇပေပၼ်ႁႂ်ႈမၢၵ်ႇတႃမႂ်းၼွၼ်းလပ်း၊ ယႃႇပေပၼ်ႁႂ်ႈႁိမ်းတႃမႂ်း ၶွႆႈၵၼ်လႄႈ ငဝ်ၼွၼ်းယူႇ။ ၵႄႇသႄႇၼုၵ်ႈဢဝ်တူဝ်မႂ်း ၸိူဝ်ႉၼင်ႇဢၼ်ၼုၵ်ႈဢဝ်ၵႂၢင် ဢိၵ်ႇတင်းၼူၵ်ႉ ၵႃႈၼႂ်းမိုဝ်းမူးသိူဝ်းၼၼ်ႉတႃႉ။ ၵူၼ်းၶၢၼ်ႉၵူၼ်းဢိူၼ်ဢိူၺ်း၊ ၵႂႃႇၸူးၵႃႈတီႈမူတ်ႉလႄႈ ၶႆႈၸႂ်တူၺ်း တၢင်းႁဵတ်းတၢင်းသၢင်ႈမၼ်းၼၼ်ႉလႄႈ ႁႂ်ႈမီးပိင်ႇၺႃႇတႃႉ။ မၼ်းဢမ်ႇမီးသရႃႇ၊ မၼ်းဢမ်ႇမီးၵေႃႉဢၼ်ပဵၼ်ၵႄႇပဵၼ်ႁူဝ်၊ ဢမ်ႇမီးၶုၼ်၊ ဢမ်ႇၸၢင်ႈဢဝ်တၢင်းၵိၼ်တၢင်းၶူပ်းမၼ်းဝႆႉ မိူဝ်ႈၶိင်ႇမႆႈၼၼ်ႉလႄႈ မၼ်းၸၢင်ႈႁႃဢဝ်သိမ်းဢဝ်တၢင်းၵိၼ်တၢင်းယဵမ်ႈမၼ်း ဝႆႉၼႂ်းၶိင်ႇဢၼ်ပၢတ်ႇၶဝ်ႈၼၼ်ႉဢေႃႈ။ ၵူၼ်းၶၢၼ်ႉၵူၼ်းဢိူၼ်ဢိူၺ်း၊ မႂ်းတၵ်းၼွၼ်းယူႇႁိုင်ၵႃႈႁိုဝ်၊ မႂ်းတၵ်းတိုၼ်ႇမႃးမိူဝ်ႈလႂ်။ ပေႃးမႂ်းဝႃႈၼွၼ်းၵမ်းဢွၼ်ႇၼိုင်ႈလူးၵွၼ်ႇ၊ လပ်းၵမ်းဢွၼ်ႇၼိုင်ႈလူးၵွၼ်ႇ၊ ဢဝ်မိုဝ်းၼင်ႇၵၼ်ၵၼ်ၵွတ်ႇၵၼ် ၵမ်းဢွၼ်ႇၼိုင်ႈ ႁႂ်ႈလႆႈၼွၼ်းလပ်းလူးၵွၼ်ႇ ဝႃႈၼင်ႇၼႆၸိုင်၊ တၢင်းယၢၵ်ႈတၢင်းၽၢၼ်မႂ်းၼၼ်ႉ တၵ်းႁွတ်ႈမႃးမိူၼ်ၸိူင်ႉၼင်ႇ ၵေႃႉဢၼ်ၵႂႃႇတၢင်းပႆတၢင်းၼၼ်ႉလႄႈ တၢင်းဢၼ်ၶွင်ၶူဝ်းမႂ်းသုမ်းၸွမ်းၼၼ်ႉ တၵ်းႁွတ်ႈမႃးမိူၼ်ၸိူင်ႉၼင်ႇ ၵူၼ်းသိုၵ်းၼၼ်ႉဢေႃႈ။ ၵေႃႉဢၼ်ႁၢႆႉဢၼ်ယုတ်ႈ ၵေႃႉဢၼ်ဢမ်ႇတြႃးၼၼ်ႉ ၸၢင်ႈၵႂႃႇမႃးယူႇၵႃႈၼႂ်းသူပ်းၵႂၢမ်းဢၼ်ၵူတ်ႉဢၼ်ငွၵ်းၼၼ်ႉဢေႃႈ။ မၼ်းၸၢင်ႈၽႅပ်ႉတႃမၼ်းၼႄယူႇ၊ ၸၢင်ႈဢဝ်တၢင်းတိၼ်မၼ်းၼႄယူႇ၊ ၸၢင်ႈဢၼ်ၼိဝ်ႉမိုဝ်းမၼ်း ၸၢင်ႈဢဝ်ၼိဝ်ႉမိုဝ်းမၼ်းသင်ႇသွၼ်ပၼ်ယူႇဢေႃႈ။ သၽေႃးတၢင်းဢၼ်ၵူတ်ႉဢၼ်ငေႃးၼၼ်ႉ မီးယူႇၵႃႈၼႂ်းႁူဝ်ၸႂ်မၼ်းလႄႈ မၼ်းၵျၢမ်ႇပွင် တၢင်းၵျၢမ်ႇတၢင်းပွင်ဢၼ်ဢမ်ႇလီဢမ်ႇငၢမ်းယူႇတႃႇယူႇသေႇသေႇဢေႃႈ။ မၼ်းၸၢင်ႈႁဵတ်းႁႂ်ႈပိူၼ်ႈၽိတ်းၵၼ်ဢေႃႈ။ ပိူဝ်ႈၼႆလႄႈ ဢမုတၵ်းၵိုင်ႉၵၢင်ႉ ႁွတ်ႈထိုင်မႃးၵႃႈတီႈမၼ်းလႄႈ ယင်းဢမ်ႇမီးတီႈပိုင်ႈတီႈဢိင်လႄႈ တၵ်းလႆႈၶၢမ်ႇတၢင်းဢၼ်ႁၵ်းႁိၵ်းလူႉလႅဝ်ၵႂႃႇၵမ်းလဵဝ်ဢေႃႈ။ လွင်ႈတၢင်းဢၼ်ထႃႇဝရႃႉၽြႃးၸင်း ႁူၵ်းပႃးဢမ်ႇၵႃး လွင်ႈတၢင်းဢၼ်မၼ်းၸဝ်ႈလီႁၢင်ႈ ဢဵတ်ႇသဵတ်ႇ ဢဵတ်ႇသဵၼ်ႇ ၸဵတ်းပႃးၸမ်ႉ ပဵၼ်မၢၵ်ႇတႃဢၼ်ပူၵ်းပႅၼ်ၽႅၼ်သုင်ၼၼ်ႉပႃးၼိုင်ႈ။ လိၼ်ႉဢၼ်ၸၢင်ႈသုင်းမုသႃႇၼၼ်ႉပႃးၼိုင်ႈ။ မိုဝ်းဢၼ်ၸၢင်ႈထွၵ်ႇလိူတ်ႈ ၵေႃႉဢၼ်ဢမ်ႇမီးဢပျတ်ႈၼၼ်ႉပႃးၼိုင်ႈ။ ႁူဝ်ၸႂ်ဢၼ်ၵျၢမ်ႇပွင် တၢင်းၵျၢမ်ႇတၢင်းပွင်ဢၼ်ဢမ်ႇလီဢမ်ႇငၢမ်းၼၼ်ႉပႃးၼိုင်ႈ။ တိၼ်ဢၼ်ၸၢင်ႈၶုၼ်ႇလႅၼ်ႈ ၶၼ်ၶၼ်ၽႂ်းၽႂ်းၵႂႃႇၸူး ၵႃႈတီႈဢၼ်ႁဵတ်းဢပျတ်ႈၼၼ်ႉပႃးၼိုင်ႈ။ ၵေႃႉဢၼ်ၶၢမ်ႇသၢၵ်ႈသေႇ ဢၼ်ဢမ်ႇမၢၼ်ႇဢမ်ႇမႅၼ်ႈလႄႈ လၢတ်ႈၵႂၢမ်းမုသႃႇၼၼ်ႉပႃးၼိုင်ႈ။ ၵေႃႉဢၼ်ၸၢင်ႈႁဵတ်း ႁႂ်ႈပီႈၼွင်ႉၵၼ်ၽိတ်းၵၼ်ၼၼ်ႉ ပႃးၼိုင်ႈဢေႃႈ။ ႁူဝ်ၶေႃႈ တၢင်းဢၼ်ပၼ်သတိ လွင်ႈၽိတ်းၵႃႇမေႇသု။ ၵၼၢၼ်းဢွၼ်ႇ 20 တေႃႇထိုင် 35။ လုၵ်ႈၸၢႆးၵဝ်ဢိူၺ်း၊ ထွမ်ႇဢဝ်ပိင်ႇၺၢပ်ႈပေႃႈမႂ်းတႃႉ၊ ယႃႇပေၸိုၼ်ႈပႅတ်ႈတြႃး ဢၼ်မႄႈမႂ်းပၼ်ၼၼ်ႉ။ ဢဝ်မတ်ႉၽုၵ်ႇဝႆႉ ၵႃႈၼိူဝ်ႁူဝ်ၸႂ်မႂ်း တႃႇသေႇလႄႈ ဢဝ်ႁွႆႈဝႆႉ ၵႃႈတီႈၶေႃးမႂ်းတႃႉ။ မိူဝ်ႈဢၼ်မႂ်းၵႂႃႇမႂ်းပႆၼၼ်ႉၸိုင်၊ ၸိူဝ်းၼၼ်ႉတၵ်းဢဝ်မႂ်းသူင်ႇဢေႃႈ။ မိူဝ်ႈဢၼ်မႂ်းၼွၼ်းၸိုင်၊ တၵ်းပႂ်ႉမႂ်းယူႇဢေႃႈ။ မိူဝ်ႈဢၼ်မႂ်းတိုၼ်ႇမႃးၼၼ်ႉၸိုင်၊ တၵ်းလၢတ်ႈတေႃႇၵၼ်တင်းမႂ်းဢေႃႈ။ လွင်ႈမၼ်းၸမ်ႉ၊ ပိင်ႇၺၢပ်ႈၸဝ်ႈၼၼ်ႉ ပဵၼ်ၵွၵ်းၾႆးလႄႈ တြႃးၸဝ်ႈၼၼ်ႉ ပဵၼ်ဢၼ်လႅင်းဢေႃႈ။ ၵႂၢမ်းဢေႃးဝႃႇတ ဢၼ်ၸၢင်ႈၼႄပျႃးဢပျတ်ႈၼၼ်ႉ ပဵၼ်သဵၼ်ႈတၢင်းဢသၢၵ်ႈဢေႃႈ။ ပဵၼ်ပုၼ်ႈဢၼ်တၵ်းပႂ်ႉမႂ်းယူႇ၊ ႁႂ်ႈမႂ်းလႆႈၵၢင်းလွတ်ႈတင်း မႄႈယိင်းဢၼ်ႁၢႆႉ၊ ဢိၵ်ႇတင်းသူပ်းဢၼ်မႄႈယိင်းလေႃႉ ၸၢင်ႈၶျေႃးဝွၼ်းၼၼ်ႉဢေႃႈ။ ပိၵ်ႉသမ်ႉမၼ်းႁၢင်ႈလီသေၵေႃႈ၊ ယႃႇပေမီးၸႂ်ဢၼ်ၸပ်းဢၼ်ၸွႆးမၼ်း၊ ယႃႇပေႁႂ်ႈမၼ်းလႆႈဢဝ်တၢင်းမၢၵ်ႇတႃမၼ်း ၵၢင်လႆႈမႂ်း။ လွင်ႈမၼ်းၸမ်ႉ၊ ၵွပ်ႈပိူဝ်ႈမႄႈမွၵ်ႇယႃႈ လႄႈ ၵူၼ်းၸၢႆးယၢၵ်ႈၵႂႃႇၽၢၼ်ၵႂႃႇ တေႃႇထိုင်ႁွတ်ႈထၢမ်ပေႃး မီးၶဝ်ႈမုၼ်းၽၢၵ်ႇလဵဝ်ၵူၺ်းဢေႃႈ။ မႄႈယိင်းဢၼ်မီးၽူဝ်လႄႈ ၸၢင်ႈလဵၼ်ႈၸူႉၼၼ်ႉၵေႃႈ ၸၢင်ႈႁႃတီႈဢဝ်ဢသၢၵ်ႈဢၼ်မျၢတ်ႈၼၼ်ႉဢေႃႈ။ ၵူၼ်းၸိုင် ယင်းဢမ်ႇႁႂ်ႈၶူဝ်းၼုင်ႈမၼ်းမႆႈၾႆးလႄႈ တၵ်းႁွပ်ႇဢုမ်ႈဢဝ်ၾႆးဝႆႉ ၵႃႈၼႂ်းႁူဝ်ဢူၵ်းမၼ်းလႆႈႁိုဝ်။ ယင်းဢမ်ႇႁႂ်ႈတိၼ်မၼ်းမႆႈၾႆးလႄႈ တၵ်းယဵပ်ႇၵႂႃႇပႆၵႂႃႇ ၵႃႈၼိူဝ်ထၢၼ်ႇၾႆးလႆႈႁိုဝ်။ ၵေႃႉဢၼ်ၶဝ်ႈၸူးတီႈမေးပိူၼ်ႈၼၼ်ႉ မိူၼ်ၸိူင်ႉၼင်ႇၼၼ်ဢေႃႈ။ ၵေႃႉဢၼ်ၽိတ်းပိူင်ႈမၼ်းၼၼ်ႉၸမ်ႉ၊ ၸၢင်ႈၵၢင်းလွတ်ႈတၢင်းဢပျတ်ႈ ဢမ်ႇၵၢင်းလွတ်ႈတၢင်းဢပျတ်ႈလႆႈ။ ၵူၼ်းဢမ်ႇပေႃးဝႆႉၸႂ်ၵႃႈတီႈၽူႈလၵ်ႉ ဢၼ်တွင်ႉမႆႈလႄႈ လၵ်ႉဢဝ်ႁႂ်ႈလႆႈၵိၼ်ၼၼ်ႉ။ ၵူၺ်းၵႃႈ မိူဝ်ႈဢၼ်ပိူၼ်ႈတီႉမႅၼ်ႈမၼ်းၼၼ်ႉၸိုင်၊ မၼ်းတၵ်းလႆႈၶိုၼ်းတႅၼ်းပၼ်ၸဵတ်းပုၼ်ႈဢေႃႈ။ မၼ်းတၵ်းလႆႈဢဝ်ၶွင်ၶူဝ်းၵႃႈဢၼ်မီးၵႃႈတီႈႁိူၼ်းမၼ်းၼၼ်ႉ တင်းသဵင်ႈလႄႈ တႅၼ်းပၼ်ဢေႃႈ။ ၵေႃႉဢၼ်ၽိတ်းပိူင်ႈမေးပိူၼ်ႈၼၼ်ႉၸမ်ႉ ဢမ်ႇမီးၺၢၼ်ႇ။ ၵေႃႉဢၼ်ႁဵတ်းၸိူင်ႉၼင်ႇၼၼ်ၼၼ်ႉ ၸၢင်ႈယႃႉၽဵဝ်ႈဢသၢၵ်ႈတူဝ်ၸဝ်ႈၵဝ်ႇပႅတ်ႈဢေႃႈ။ မၼ်းတၵ်းလႆႈၶၢမ်ႇဢဝ်တၢင်းဢၼ်တိူဝ်ႉဢၼ်မၢတ်ႇ ဢၼ်ၸဵပ်းသႅပ်ႇၼႃႇ ဢိၵ်ႇတင်း တၢင်းဢၼ်သရေႇလူႉဢေႃႈ။ တၢင်းဢၼ်လီဢူၵ်းလီဢၢႆမၼ်းၼၼ်ႉ ဢမ်ႇမွတ်ႇဢမ်ႇႁၢႆလႆႈ။ လွင်ႈမၼ်းၸမ်ႉ၊ တၢင်းဢၼ်ၵူၼ်းၸၢႆးမီးၸႂ်ဢၼ်ဢမ်ႇယုမ်ႇမေးမၼ်းၼၼ်ႉ ပဵၼ်တၢင်းၸႂ်မႆႈၶႆႈၸႃႉ ဢၼ်ယႂ်ႇၼႃႇလႄႈ မၼ်းဢမ်ႇမီးတၢင်းဢၼ်ဢီးလူ ၼႂ်းမိုဝ်ႉဝၼ်းဢၼ်ပၼ်ဢပျတ်ႈၼၼ်ႉ။ မၼ်းဢမ်ႇႁပ်ႉဢမ်ႇဢဝ်ငိုၼ်း ဢၼ်ယေႃႇဢၼ်သေႇဢပျတ်ႈၼၼ်ႉလႄႈ ပိၵ်ႉသမ်ႉမႂ်းပၼ်လၢၵ်ႈသွင်ႇၼမ်ၼႃႇသေၵေႃႈ မၼ်းတၵ်းဢမ်ႇပႄႇၸႂ်လႆႈ။